ႁဵတ်းၸိူင်ႉၼႆၵေႃႈ ဢမ်ႇပႆႇၸႂ်ႈလူးၼႆႉ ယူႇထၢင်ႇထၢင်ႇဝႆႉမႃးၵေႃႈ ၵေႃႈတေႁဵတ်းသတၢႆႇၸိူင်ႉၼႆႁႃႉတေႃႈ။ ၼႄႇသူ ႁဝ်းၵေႃႈလႄႇၸွမ်းၵၼ်ၼႄႇ ႁၼ်ၼိမုၼ်းဢၼ်ဝႃႈၼၼ်ႉၼႃႇ။ ႁဵတ်းၸိူင်ႉၼႆၵေႃႈ ဢမ်ႇပႆႇၸႂ်ႈလၢႆးလူးၼႄႇ။ မၼ်းၸၢႆးတိုၵ်ႉၽိုၵ်းယူႇၼၼ်ႉၵူၺ်းၼင်ႇၵဝ်ႇ ၼၢင်းသိူဝ်းမၼ်းၵေႃႈ ၸင်ႇလႆႈပိုတ်ႇၽၵ်းတူလူင်ၶဝ်ႈမႃး။ ႁိူဝ်ႉ သူမႃးႁဵတ်းသင်တီႈၼႆႈလႃႇၼႄႇ။ ႁိူဝ်ႉ ၵဝ်ၽိုၵ်းဝႆႉ မၼ်းပေႃးမႃးၽႅဝ်တီႈၼႆႈၼႆမႃး။ ဢၼ်မၼ်းဢၢၼ်းတေလၢတ်ႈၶေႃႈၵႂၢမ်းၼႂ်းၸႂ်မၼ်းယူႇၼၼ်ႉၵူၺ်းၼင်ႇၵဝ်ႇ ၼၢင်းသိူဝ်းမၼ်းၵေႃႈ ၸင်ႇဝႃႈ ႁိူဝ်ႉ သူတေႁဵတ်းသင်လႃႇၼႆႉ ႁဝ်းမီးလွင်ႈႁိပ်ႈၼႅတ်ႈယဝ်ႉၼႆႉ လွင်ႈဢီႈသင်ၵေႃႈ ႁွင်ႉၵူၺ်းဢုပ်ႇၵၼ်လႃႈ။ ႁေး ႁေး သူတေၵႂႃႇၸွမ်းၽႂ်လႃႇၼႆႉ ၵႂႃႇလႂ်လႃႇဢေႈ။ ၵႂႃႇၸွမ်းၶုၼ်ၸၢႆးတဝ်ႇငွႆးတၼ်ႉၼႃႇ တီႈသူၼ်သိူဝ်းၼၼ်ႉၼႄႇ။ ႁွင်ႉၵူၺ်းထူပ်းၵၼ်ၼေႃႈ ၵၢင်ၶမ်ႈ။ မၼ်းၸၢႆးၵေႃႈ မိူဝ်ႈလႆႈႁူႉၸိူင်ႉၼၼ်ၼေႃႈ ၸႂ်လၢႆးလူး ၸိူင်ႉၼၼ်လႄႈ ၽူႈယိင်းၶဝ်ၵႂႃႇၸွမ်းပိူၼ်ႈၼႄႇ။ ၸၢႆးၵေႃႈ ၸင်ႇလႆႈလႅၼ်ႈၸွမ်းမေးၼၢင်းမၼ်းၵမ်းလဵဝ်ယူႇယဝ်ႉ။ မိူဝ်ႈၼၢင်းသိူဝ်းမႃးမီးတီႈၼႂ်းၵႃးၼၼ်ႉၵေႃႈ မၼ်းၸၢႆးၵေႃႈ ၸင်ႇလႆႈၵျွၵ်ႉၶိုၼ်ႈမႃးၼင်ႈၵႃးၸွမ်းယူႇ။ သူတေမႃးၸွမ်းႁဝ်းႁဵတ်းသင်လႃႇၼႆႉ။ ၶိူင်ႈႁဵတ်းႁၢင်ႈသူယူႇတီႈလႂ်လႃႇၼႆႉ။ ၵေႃႈမီးတီႈၼႆႈၼၼ်ႉၼႃႇ တေႁဵတ်းသင်လႃႇဢေႈ။ မၼ်းၸၢႆးၵေႃႈ ၸင်ႇဝႃႈ ဝၼ်းမိူဝ်ႈၼႆႉ သူႁဵတ်းႁၢင်ႈပေႃးႁၢင်ႈလီ ႁဝ်းတေၸွႆႈႁဵတ်းႁၢင်ႈပၼ်သူၼႆၵႂႃႇ။ ဢေႃႈ ၸိူင်ႉၼၼ်ႁႃႉ သူတေႁဵတ်းႁၢင်ႈပၼ်ႁဝ်းၼႆၼေႃႈ ပေႃးၼၼ်။ မိူဝ်ႈယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇဝႃႈ ႁဝ်းယူႇဝႃႈ ႁဝ်းႁၢင်ႈလီဢေႃႈၼႆ ပေႃးၼၼ်ၵေႃႈ ႁဵတ်းပၼ်ႁဝ်းယဝ်ႉလႄႈ။ မိူဝ်ႈယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇႁဵတ်းႁၢင်ႈပၼ်မေးၼၢင်းမၼ်းၼႆဝႃႈၼၼ်။ ႁၢင်ႈလီပေႉၸႂ် မၼ်းၸၢႆးႁဵတ်းတႄႉၵေႃႈ ဢိူဝ်ႈ ၸႂ်လၢႆးယူႇႁဵတ်းၼႆတႄႉ။ ယွၼ်ႉပိူဝ်ႈမၼ်းၸၢႆးၵူဝ် ၶုၼ်ၸၢႆးတဝ်ႇငွႆးၼၼ်ႉလႄႈ ၸႂ်မေးၼၢင်းမၼ်းလႄႈ ႁဵတ်းၼႃႈမေးၼၢင်းမၼ်း ႁၢင်ႈၸႃႉပႅတ်ႈၼၼ်ႉၼႃႇ။ ႁိူဝ်ႉ ယွပ်ႈသူပ်းပိၵ်ႇလႅင်သႁၢင်ႈႁဵတ်းၼႆ ၸႂ်လၢႆးယူႇသူဝႃႈ။ ယဝ်ႉ မၼ်းၶူၼ်တႃသမ်ႉ ပေႃးလမ်ၽိတ်းႁိတ်းၼၼ်ႉၼႃႇ။ ၼၢင်းသိူဝ်းမၼ်းၵေႃႈ ၸင်ႇပွင်ႇယူႇဝႃႈ သူႁဵတ်းႁႂ်ႈႁဝ်းႁၢင်ႈလီ ဢမ်ႇၸႂ်ႈယူႇ ႁဵတ်းႁႂ်ႈႁဝ်းႁၢင်ႈၸႃႉႁေ ၵဝ်ၵူၺ်းယူႇ ႁဝ်းဝႃႈတႄႉ။ ႁဝ်းဝႃႈတႄႉ သူၵိုတ်းလႆႈယဝ်ႉဝႃႈ။ မိူဝ်ႈလဵဝ်ၼႆႉ ၶႅမ်ႉၼႃႇယဝ်ႉဝႃႈ ၵႂႃႇလႄႇႁႂ်ႈမီးတၢင်းသိူဝ်းလႄႈၼႃႇ ပေႃးၼၼ်ၵေႃႈ။ မၼ်းၸၢႆးၵေႃႈ တမ်းဝၢင်းၸႂ်ယဝ်ႉ မေးၼၢင်းမၼ်းႁၢင်ႈၸႃႉယဝ်ႉ ၽႂ်တေဢမ်ႇလႆႈၸႂ်ယဝ်ႉၼႆဝႃႈၼၼ် ၸင်ႇလႆႈလူင်းၵႃးၵႂႃႇယူႇယဝ်ႉ။ မိူဝ်ႈၼၢင်းသိူဝ်းမၼ်း ၸူၵ်းဢႅပ်ႇၸၢမ်ႈၶိုၼ်ႈမႃး ႁွင်ႈႁိုဝ်တေၵႂႃႇၸႂ်လၢႆးယဝ်ႉလႃႈ။ မၼ်းၼၢင်းဢဝ်ပဵၼ်ဢၼ်တူၵ်းၸႂ်လႄႈ ႁွင်ႉသႅၼ်ႇမၼ်း သဵင်ပေႉၸႂ်။ ႁဵတ်းၼၼ်သေ မိူဝ်ႈႁွတ်ႈမႃးထိုင်တီႈသူၼ်သိူဝ်းၼၼ်ႉၵေႃႈ မၼ်းၼၢင်းမႃးႁႃၶုၼ်ၸၢႆးတဝ်ႇငွႆးၼၼ်ႉသေ ၵူမ်ႈၼႃႈၵူမ်ႈတႃလူင်းမႃး။ ၸၢႆးၸိူင်းလႄႈ လုၵ်ႈၼွင်ႉၵေႃႈ လႅၼ်ႈဢွၵ်ႇမႃးၸွမ်းမိူၼ်ၵၼ်ၼင်ႇၵဝ်ႇ။ ႁေး ဝၼ်းမိူဝ်ႈၼႆႉ ႁဵတ်းသင်သူၵူမ်ႈၼႃႈၵူမ်ႈတႃၸိူင်ႉၼၼ်ၼႃႇၼႆႉ ပဵၼ်လွင်ႈတၢင်းသင်လႃႇ။ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ ယွၼ်ႉပိူဝ်ႈႁၢင်ႈၸႃႉလႄႈ ပေႃးသူႁၼ်ၼႆ ၵူဝ်ဝႃႈသူတူၵ်းၸႂ်ၼႃႇ။ ဢေႃႈ ဢမ်ႇပဵၼ်သင်လူး ႁႅၼ်ၼႃႈၶိုၼ်ႈမႃးလႃႈ။ တွၼ်ႈတႃႇၸၢႆးသိူဝ်းမၼ်းၵေႃႈ ယွၼ်ႉပိူဝ်ႈယူႇၵႆၼႃႇဢလႃးလႄႈ ၶႂ်ႈငိၼ်းၵေႃႈ သမ်ႉပေႃးဢမ်ႇၶႂ်ႈငိၼ်းလီဢိတ်း။ ၼၢင်းသိူဝ်းမၼ်း ႁႅၼ်ၼႃႈၶိုၼ်ႈမႃး ၶွင်ဢၢႆႈၽူႈၸၢႆးၵေႃႉၼႆႉ ၸင်ႇလႆႈၶိုၵ်ႉၶူဝ်ၼၼ်ႉယဝ်ႉ။ ႁဵတ်းသင်သူၶႂ်ႈၶူဝ်ႁႃႉၼႆ သူၶႂ်ႈဝႃႈႁၢင်ႈၸႃႉၸွင်ႇၸႂ်ႈ။ ႁဝ်းဢမ်ႇလႆႈဝႃႈၸိူင်ႉၼၼ်ၵေႃႈသေ သူၼႆႉၸိူင်ႉႁိုဝ်ၵေႃႈ တိုၼ်းႁၢင်ႈလီယဝ်ႉဝႃႈ။ မၼ်းၼၢင်းၵေႃႈ ၸင်ႇဝႃႈ ၸႂ်ႈတႄႉႁႃႉ ၸႂ်ႈ ႁဝ်းတေပဵၼ်လႅၼ်သူၵေႃႈဢမ်ႇၸႂ်ႈ ၸိူင်ႉၼႆၵေႃႈ ၼႃႈလီႁၵ်ႉမိူၼ်ၵၼ်ၼၼ်ႉၼႃႇ။ မၼ်းၼၢင်းၵေႃႈ ပဵၼ်ဢၼ်ၸူမ်းသိူဝ်းဝႆႉၼင်ႇၵဝ်ႇ မိူဝ်ႈယၢမ်းၼၼ်ႉၼႃႇ။ ၸၢႆးသိူဝ်းမၼ်းၸင်ႇဝႃႈ ဢၢႆႈၼႆႉၵေႃႈ ၶဝ်ယွမ်းမၼ်းသူပ်းမီးၼၢင်းဢေႃႈ ပေႃးပေႃးလႅင်ၸႃႉႁႃႉၵေႃႈ တိုၵ်ႉဝႃႈႁၢင်ႈလီၼႆၵေႃႈ ဢမ်ႇၸၢင်ႈဝႃႈႁိုဝ်ဢိတ်းလႄႈမႃး။ လုၵ်ႈၼွင်ႉမၼ်းၸၢႆးၸင်ႇဝႃႈ ၼႆႉၶႂ်ႈယွမ်းပိူၼ်ႈဝႃႈ တၢင်းႁၵ်ႉႁဵတ်းႁႂ်ႈၵူၼ်းတႃမွတ်ႇ ဢၼ်ဝႃႈၼၼ်ႉၼႃႇ။ သူပ်းမၼ်းၼႆႉ ပေႃးဝႃႈမေႃလၢတ်ႈလီလီၵေႃႈ မႂ်းယႃႇပေလၢတ်ႈယဝ်ႉလႃႈ ၵႂႃႇဝႃႈတႄႉ။ ဢေႃႈ ၶႂၢင်းပၼ်ဢိတ်းၶႃႈ ပေႃးၼၼ်ၵေႃႈ သူပ်းၶႃႈၼႆႉ မေႃယူႇလီလီ။ ၼၼ်ႉသေ ၼၢင်းသိူဝ်းမၼ်းလႄႈ ၶုၼ်ၸၢႆးတဝ်ႇငွႆးၼၼ်ႉၵေႃႈ ၸင်ႇလႆႈသွင်ႇထႅင်ႈတီႈ ႁိုဝ် ၶဝ်သွင်ႇယဝ်ႉႁိုဝ်လႃႇၼၼ်ႉ။ မၼ်းၸၢႆးၵေႃႈ ၸင်ႇလႆႈဢွၼ်ဢဝ်လုၵ်ႈၼွင်ႉမၼ်း လမ်းဝႆႉၸွမ်းယူႇယဝ်ႉ။ ၵၼ်ႉၵၼ်ႉထူထူ မႂ်းယဵပ်ႇၺႃးမိုဝ်းၵဝ် တႃႉတႃႉတႃႉ ပွႆႇမိုဝ်းၵဝ်လႄႈ။ ၼၢင်းသိူဝ်းမၼ်းလႄႈ ၶုၼ်ၸၢႆးတဝ်ႇငွႆးၵေႃႈ ယဝ်ႉယွၵ်ႇၵၼ်သေ မီးတၢင်းသိူဝ်းယူႇၸိူင်ႉၼၼ်။ မိူဝ်ႈၶဝ်တင်းသွင် ပွႆႇၵႃႈဝဝ်ႇယူႇၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ၸင်ႇလႆႈၸႂ်ႉဢဵၼ်ႁႅင်းတၢင်းၼႂ်းမၼ်း ၵိမ်းႁႆႈၵႅတ်ႇၶၢတ်ႇပႅတ်ႈ သၢႆၵႃႈဝဝ်ႇၶဝ်ၼၼ်ႉ ၵမ်းလဵဝ်ယူႇယဝ်ႉ။ ႁဵတ်းၼႆၵူၺ်း ၵဝ်လူမ်ႉၵႂႃႇၼႆႉ ႁိုဝ်ႁိုဝ် ဢိုင်ႇဢိုတ်ႇ ဢိုင်ႇဢိုတ်ႇ လူင်းမႃးႁိုဝ်လႃႇၼၼ်ႉ။ ၼၼ်ႉၵေႃႈ လူမ်းမၼ်းတေႁႅင်းပူၼ်ႉတီႈၼႆႉယဝ်ႉ ႁဝ်းၵေႃႈလဵၼ်ႈတၢင်ႇမဵဝ်းႁဵဝ်ႈလႃႈ ပေႃးၼၼ်ၵေႃႈ။ တိုၵ်ႉမီးသၢင်ႈသိူဝ်းၸႂ်ယူႇမႃး။ သေ ၼၢင်းသိူဝ်းၵေႃႈ ၸင်ႇလႆႈမႃးၼင်ႈပႂ်ႉ ဢၢႆႈၽူႈၸၢႆးတဝ်ႇငွႆးၼၼ်ႉယူႇ။ ဢဝ်မႃးယဵၵ်ႇၶႄႉၶျွင်းဢၼ်ပိူၼ်ႈဝႃႈၵၼ်ၼႆႉ ဢဝ်လႄႈ ဢဝ်တႄႉဢဝ်လႄႈလႃႈ ၼႂ်းသွင်ဢၼ်ၼႆႉ မိူၼ်ၵၼ်ၵိင်ႇႁိုဝ်လႃႇ ဢဝ်ၼႆႉၵေႃႈလႆႈယဝ်ႉဝႃႈ။ မိူဝ်ႈယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ႁၼ်ၶတ်းႁူၶတ်းတႃမၼ်းဝႆႉလႄႈ မိူဝ်ႈဢၢႆႈၽူႈၸၢႆးၵေႃႉၼႆႉ တိုၵ်ႉတေၵိၼ်ယူႇၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ၸင်ႇလႆႈဢဝ်မႃး တင်းၵတ်ႉၶႅၼ်ႇမၼ်းသေ ပဝ်ႇဢီႈသင်ၶဝ်ႈၵႂႃႇတီႈၼႂ်းတၢင်းၵိၼ် ဢၢႆႈတဵမ်ႁူဝ်ႁႄႉ။